ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်မၼ်းၼၼ်ႉဝႃႈ တူၺ်းမိူၼ်ဝႃႈ ၶဝ်ၵေႃႈလဵပ်ႈသႂ်ႇၸႂ်ႁဝ်းယူႇၼင်ႇၵဝ်ႇလူင်ၼႆ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈၵႂႃႇဢၢပ်ႇၼမ်ႉဢၢပ်ႇၼွင်မၼ်းၼၢင်း။ မိူဝ်ႈမၼ်းၼၢင်းဢၢပ်ႇၼမ်ႉယဝ်ႉသေ ဢွၵ်ႇမႃးၼၼ်ႉၵူၺ်းၼင်ႇၵဝ်ႇ ၸင်ႇလႆႈမႃးၽႃႇသႂ်ႇပၼ်ၸၢႆးသိူဝ်းမၼ်းသေ ႁၼ်ၼႃႈဢူၵ်းၸၢႆးသိူဝ်းမၼ်းၼၼ်ႉသေ မၼ်းၼၢင်းၵေႃႈ မၢၵ်ႇႁူဝ်ၸႂ်သမ်ႉပေႃးတဵၼ်ႈတိုၵ်ႉတၵ်ႉတိုၵ်ႉတၵ်ႉလူင်ၶိုၼ်ႈမႃးၵမ်းလဵဝ် ၵေႃႈတူၺ်းသေယုမ်ႉယူႇၸိူင်ႉၼၼ်။ သူတူၺ်းဢီႈသင်ယူႇလႃႇၼႆႉ။ ႁဝ်းၵေႃႈတူၺ်းမၢၵ်ႇႁူဝ်ၸႂ်သူၼၼ်ႉၵူၺ်းဢေႃႈ။ ၼၢင်းၵေႃႈလိုမ်းတူဝ်သေ လၢတ်ႈဢွၵ်ႇၵႂႃႇၸိူင်ႉၼၼ်။ ဢေႃႈ ဢမ်ႇၸႂ်ႈ ႁဝ်းလၢတ်ႈၽိတ်းၵႂႃႇ ႁဝ်းဢီႈၼိုင်ႈၼႆႉၼႃႇ ႁူမ်ႇဝႆႉသေလႄႈ ဝႃႈၼႆ ဝႆႉၸုပ်ႇမိူဝ်ႈၶမ်ႈဝႃးၼႆႉ ႁဵတ်းဢမ်ႇႁၢႆပွၵ်ႈၼႆၼႆႉ ယွၼ်ႉပိူဝ်ႈသူၼႆႉ ႁႂ်ႈပိူၼ်ႈႁၼ်ႁဝ်းလီဢၢႆပိူၼ်ႈပဵၼ်ၸႂ်ၼႃႇ။ သမ်ႉတေႁဝ်းႁဵတ်းႁိုဝ်လႃႇၵမ်းၼႆႉ။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ ႁဝ်းတေဢဝ်ယႃမႃးတႃးဝႆႉပၼ်။ ၸၢႆးမၼ်းၵေႃႈ ၸင်ႇဝႃႈ ဢမ်ႇဢဝ်။ ၽႃႈပၼ်ႇၶေႃးမႃးပၼ်ႇၵေႃႈ မၼ်းသမ်ႉဝႃႈ ဢမ်ႇဢဝ်။ ဢီႈသင်လႃႇ သူၼႆႉ လၢႆးမၼ်းပဵၼ်ၼမ်ၼႃႇၼႆႉ ဢၼ်လႂ်ၵေႃႈဝႃႈ ဢမ်ႇလႆႈႁေမဵဝ်း။ ၼၼ်ႉၵေႃႈ မႃးၶူပ်းၶိုၼ်းၶေႃးၼႆႉလႄႈ ၵေႃႈလႆႈယူႇၼႃႇ ႁဝ်းၶႂ်ႈၶူပ်းတီႈမိူဝ်ႈၵႆႈဢေႃႈၼႆႉ။ ႁဵတ်းၼၼ်သေ ၶဝ်တင်းသွင်ၵေႃႈ ၸင်ႇလႆႈၵျွၵ်းၵေႃႈပၼ်ၵၼ်ထႅင်ႈႁေဢေႃႈ။ ၶမ်ႈၶိုၼ်းၼႆႉတႄႉၵေႃႈ မိူၼ်ၸိူင်ႉဝႃႈၼၼ်ႉႁေဢေႃႈ။ ႁဵတ်းၼၼ်သေ ထိုင်ၵၢင်ၼႂ်မိူင်းလႅင်းမႃးၵေႃႈ ၸၢႆးသိူဝ်းမၼ်းၵေႃႈ ၸင်ႇလႆႈပၼ်ငိုၼ်းၸၢႆႇမၼ်းၼၢင်းထႅင်ႈ 2 လၢၼ်ႉ။ ႁိူဝ်း သူၼႆႉ ၸႂ်လီၵႄႈလူင်ၼႆႉ။ မၼ်းၼၢင်းၵေႃႈ ၸင်ႇလႆႈထၢမ်ၸၢႆးသိူဝ်းမၼ်းဝႃႈ ႁဵတ်းသင်လႄႈ ပၼ်ငိုၼ်းႁဝ်းထႅင်ႈပဵၼ် 2 လၢၼ်ႉလႃႇဢေႈ။ ၸၢင်ႈဝႃႈ ႁိုင်တီႈသူတႄႉႁေ။ သိူဝ်းမၼ်းၵေႃႈ ႁၼ်မၼ်းၼၢင်း သိူဝ်းမၼ်းတူၺ်းၶႅပ်းႁၢင်ႈတီႈၼႆႈလႄႈ ၸင်ႇလၢတ်ႈဝႃႈ ပေႃးသူလႆႈၸႂ်ၼႆၵေႃႈ ႁဝ်းတေဢွၼ်သူၵႂႃႇၵူၺ်းဢေႃႈ။ တီႈၼၼ်ႈၼၼ်ႉသမ်ႉ မၼ်းသမ်ႉမီးဢီႈသင်လူင်လၢင်လႃႇဢေႈ။ တီႈၼင်ႈတူဝ်သူၵေႃႈ ၵႂႃႇၸိူင်ႉၼႆ မၼ်းဢမ်ႇမီးၽႂ်လူး။ ႁၼ်ဝႃႈသူၶႂ်ႈၵႂႃႇၼႆလႄႈ ႁဝ်းၵေႃႈဢွၼ်ၵႂႃႇၵႃႈၼၼ်ႉၼိုင်ႈၵူၺ်းဢေႃႈ။ ပႆထၢမ်ၼမ် ပေႃးပဵၼ်တၢၼ်ႇၼႆႉ။ ပေႃးၸိူင်ႉၼၼ်ၵေႃႈ သူတေသိုဝ်ႉသၶူဝ်းပၼ်ႁဝ်းၼႆဢေႃႈၼႆၼေႃႈ။ ၵေႃႈၸႂ်ႈယူႇၵူၺ်းဢေႃႈ။ မၼ်းၼၢင်းၵေႃႈ ၸင်ႇပၢၵ်ႇၸၢႆးသိူဝ်းမၼ်း ပီႈလူင်မႃးထႅင်ႈၵမ်းၼိုင်ႈ ဢဝ်ထႅင်ႈၵမ်းၼႆႁႃႉ။ ဝၼ်းၼၼ်ႉၵေႃႈ မၼ်းဝႃႈ ႁဝ်းတေႁဵတ်းႁၢင်ႈႁၢင်ႈလီဢိတ်းၼိုင်ႈ ပၼ်ၼႆၵေႃႈ ၼႆဝႃႈၼၼ်။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈၼႅတ်ႈမႃးႁႃလၢႆးသိူဝ်ႈၶူဝ်းမၼ်းသေ ႁဵတ်းၼၼ်သေ ၸင်ႇလႆႈတတ်းမႃးတီႈပၢင်ပွႆးၼၼ်ႉ။ ၽွင်းယၢမ်းၼၼ်ႉ ၽူႈယိင်းၵေႃႉပဵၼ်ၼၢင်းၸိူင်း ၸိုဝ်ႈသဵင်ယႂ်ႇၼၼ်ႉၵေႃႈ ႁွတ်ႈမႃးထိုင်တီႈၼႆႈမိူၼ်ၵၼ်ၼင်ႇၵဝ်ႇ။ ၽူႈဢဝ်ၶၢဝ်ႇတင်းၼမ်တင်းလၢႆ မႃးတွင်ႈထၢမ်မၼ်းၼၢင်း။ ဢူဝ်းႁူဝ်း ၶႂၢင်းပၼ်ဢိတ်းၼိုင်ႈၶႃႈၼႃႈ၊ ႁဝ်းလႆႈတိုၼ်းႁၢင်ႈလီယူႇယဝ်ႉၶႃႈ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸၢႆးၸိူင်းလႄႈ ၼၢင်းသိူဝ်းမၼ်းၵေႃႈ ႁွတ်ႈမႃးထိုင်တီႈၼႆႈမိူၼ်ၵၼ်။ ႁပ်ႉတွၼ်ႈၼၼ်ႉၵေႃႈ ၸင်ႇလၢတ်ႈတီႈၶဝ်ဝႃႈ ၶုၼ်ယိင်းလႄႈ ၶုၼ်ၸၢႆးၶႃႈ ၶႅၼ်းတေႃႈၵျႃႉတၢင်းၼႆႉၶႃႈလႄႈၼႃႈ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ႁဝ်းဢမ်ႇၵႂႃႇတၢင်းၼၼ်ႉ။ ၸိူင်ႉၼၼ်ၶႃႈ သူၶဝ်ႁၢင်ႈလီၼၼ်ႉလႄႈ ႁဝ်းထၢင်ႇဝႃႈ သူပဵၼ်ၸၢႆးၸိူင်းလႄႈ ၼၢင်းသိူဝ်း ၸိုဝ်ႈသဵင်ယႂ်ႇပုၼ်ႉၼႆၼႃႈ။ ၶဝ်တင်းသွင်ၵေႃႈ ၸင်ႇလႆႈပၢႆႈၵႂႃႇထႅင်ႈတၢင်းၼိုင်ႈယူႇယဝ်ႉ။ တီႈၼႆႈတႄႉၵေႃႈ တေလႆႈႁၼ်ဝႃႈ ၼၢင်းငၢမ်းၸိုဝ်ႈသဵင်ယႂ်ႇၶဝ် မႃးၶေႉၶဵင်ႇၵၼ် လွင်ႈတၢင်းႁၢင်ႈလီၵၼ်ၼၼ်ႉ။ ၼႆႉတႄႉၵေႃႈ ပဵၼ်ၼၢင်းႁၢင်ႈလီလၢႆလၢႆဝႃႈၼႆ ထၢမ်ဝႃႈ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၸင်ႇလႆႈတူၺ်းၶိုၼ်ႈမႃး ၼၢင်းႁၢင်ႈလီၶဝ် တီႈၼိူဝ်ၶဵင်ႇၼၼ်ႉ။ သိူဝ်းမၼ်းၸင်ႇထၢမ်ဝႃႈ သူလႆႈၸႂ်သိူဝ်ႈၶူဝ်းဢၼ်လႂ်လႃႇဢေႈ တီႈၼိူဝ်ၶဵင်ႇၼၼ်ႉ။ ဢူဝ်း သိူဝ်ႈၶူဝ်းၸိူဝ်းၼႆႉ သူဢမ်ႇတၼ်းထၢမ်ၵေႃႈထၢမ်ဢေႈ။ သိူဝ်ႈၶူဝ်းလူင်ၸိူဝ်းၼႆႉၼႆႉ ႁဝ်းပဵၼ်ၵူၼ်းသႂ်ႇမၼ်းၼႆႉ ႁဝ်းသမ်ႉပေႃးဢမ်ႇၶႂ်ႈၸၢင်ႈဝႃႈႁိုဝ်ဢီးတႄႉဝႃႈ။ ပေႃးဝႃႈႁဝ်းသႂ်ႇသိူဝ်ႈၶူဝ်းၸိူဝ်းၼႆႉၼႆႉ ႁဝ်းတေပဵၼ်ႁိုဝ်ပဵၼ်ႁႃဝႆႉၵေႃႈ ဢမ်ႇႁူႉၼႆ တႃႇတၢင်းၼႃႈၼႆႉၼႃႇ။ ၼၼ်ႉၵေႃႈ ပႃးႁဝ်းၵမ်းၼိုင်ႈလႄႈ သေ ၸၢႆးသိူဝ်းမၼ်းၵေႃႈ ၸင်ႇလႆႈပႆၽၢတ်ႇၼၢင်းသိူဝ်းမၼ်းဢွၵ်ႇၵႂႃႇ။ ယၢမ်းၼင်ႇၼၼ် ၽူႈယိင်းၸိူဝ်းၼႆႉ ၸင်ႇဢုပ်ႇၵၼ်ယူႇဝႃႈ ႁၼ်ပေႃႈလဵင်ႉယႂ်ႇမႃးၸွမ်းမေးၼၢင်းၶဝ်ဢိူဝ်ႈၼႃႇ တၢင်းလင်ၼၼ်ႉ။ မေးၼၢင်းၶဝ်ၼၼ်ႉ ဢမ်ႇၸႂ်ႈၼၢင်းသိူဝ်းၸိုဝ်ႈသဵင်ယႂ်ႇၼၼ်ႉလူင်။ တင်းသွင်ဢုပ်ႇၵၼ်ၼၼ်ႉၵေႃႈ ၼၢင်းသိူဝ်းၸိုဝ်ႈသဵင်ယႂ်ႇ ဢၼ်ၵေႃႉဢမ်ႇလႆႈၸႂ်ၼၢင်းသိူဝ်းမၼ်းၼၼ်ႉၵေႃႈ လႆႈငိၼ်းမႅၼ်ႈသေ ၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်လၢတ်ႈထိုင်ၸိုဝ်ႈၼၢင်းသိူဝ်းၸိုဝ်ႈသဵင်ယႂ်ႇၼၼ်ႉဝႃႈ တႄႉၼေႃႈ ၶဝ်ၼႆႉ မီးၼႃႈတၢင်းဢၢႆတႄႉၼေႃႈ ၵႂႃႇၵွပ်ႈၵႅပ်ႈၵမ်းပိူၼ်ႈၸိူင်ႉၼႆ တေႁဵတ်းႁႂ်ႈၽူႈယိင်းၵေႃႉၼႆႉ ပဵင်းပေႃးၸႂ်သေ ၸႂ်လမ်ဝႆႉယူႇတီႈၼႂ်းၸႂ်။ ႁဝ်းပဵၼ်မေးၼၢင်းၶဝ်တႄႉ ႁႅမ်မၼ်းၼႃႈဝႆႉ သွင်သၢမ်ၵမ်းလူး ၵဝ်လူမ်းၵၼ်ၼႆႉ။ ယၢမ်းၼင်ႇၼၼ် ၼၢင်းသိူဝ်းမၼ်းတႄႉ ဢမ်ႇၶဝ်ႈၸႂ်သင် ၸုၵ်းသေတၢပ်ႈတၢင်းၵိၼ်ယူႇ။ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈပႆၶဝ်ႈၵႂႃႇႁႃၼၢင်းသိူဝ်းမၼ်းၼၼ်ႉယူႇယဝ်ႉ။ သူမႃးယူႇတီႈၼႆႈလႆႈၸိူင်ႉႁိုဝ်လႃႇၼႆႉ။